မႂ်ႇသုင်ပီႈၼွင်ႉပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၽွင်းၽူႈလၵ်ႉၵူၼ်းၸူၼ်ၵူၼ်းႁၢႆႉလိူင်ႇၼမ်မႃးႁႅင်းသေ ၾၢႆႇပလိၵ်ႈၽူႈမီးပုၼ်ႈၽွၼ်းၶဝ် ဢမ်ႇတီႉၺွပ်းပၼ်ႁႂ်ႈထိုင်တီႈလႆႈၼႆႉ ၵူၼ်းဝၢၼ်ႈၵူၼ်းမိူင်းလႆႈမႆႈၸႂ်ယၢပ်ႇၽိုတ်ႇတင်းၼမ်။ မိူၼ်ၼင်ႇတီႈဝဵင်းၵဵင်းတုင်ၵေႃႈ ယွၼ်ႉၵူၼ်းမိူင်းၸဝ်ႈႁၢၼ်ႉၶမ်းၶဝ် ၵႆႉၺႃးၸူၼ်လႄႈ ၵမ်ႈၽွင်ႈလႆႈႁႃလၢႆးတၢင်းတႃႇႁႂ်ႈတူဝ်ၵဝ်ႇလွတ်ႈၽေး မၢင်ၸိူဝ်းယွၼ်းယိပ်းၵွင်ႈတႃႇၵႅတ်ႇၶႄတူဝ်ၸိူဝ်းၼႆႉၼႆၶႃႈ။ ဝၢႆးလင်မႃးပဵၼ်သင်မႃးၼႆ ဢမ်ႇလႆႈႁူႉၶၢဝ်ႇထိုင်မႃးလႄႈ ဢဝ်ယဵၼ်ယိပ်းပႆၸိူင်ႉၼႆၼႆႉ ဢၼ်ၶမ်းၼၼ်ႉၵေႃႈ ဢမ်ႇလႆႈယိၼ်း ငႅပ်ႈလႆႈသင်ၼၼ်ႉ တႃၼႃႈမၼ်းၵေႃႈ ဢမ်ႇႁၼ်ဢၼ်ၶမ်းၼၼ်ႉဝႃႈ။ လႄႈလဵဝ် ၵူၼ်းၶၢႆၶမ်းၼႆႉ ၶဝ်မႆႈၸႂ်ၼၼ်ႉၼႃႇၼေႃႈ ဝႃႈမၼ်းၸိူင်ႉၼႆ ၶဝ်ၵေႃႈတၢင်ႇပျႃး ၶဝ်ၽႃႇသုင်ၵၼ်ၸွမ်းယေးၼၼ်ႉ တၢင်ႇပျႃးဝႃႈ ၶဝ်ပႆယိပ်းၵွင်ႈမိူင်းထႆးၼၼ်ႉၼႃႇၼေႃႈ။ ၶိုၼ်းဝႃႈ ဢၼ်လဵၵ်ႉၶဝ်သမ်ႉဝႃႈ ပၼ်ဢၶႂၢင်ႉယိပ်းၼၼ်ႉၼႃႇ ယိပ်းၼၼ်ႉလႆႈ ပေႃးၶႂ်ႈယိပ်းၼႆ လူဝ်ႇလႆႈႁဵတ်းဢၼ်ပဵၼ်သိုၵ်းၵူၼ်းမိူင်းတၢင်း ၼႆဝႃႈ။ မၢင်ၵေႃႉၵေႃႈ တူၵ်းလူင်းတီႈၵႃႈႁဵတ်းပျီႇတူႉသိတ်ႉတၢင်း ပဵၼ်ၼၼ်ႉၶႃႈၼႆ။ သမ်ႉလွင်ႈႁူမ်ႇလူမ်ႈၶဝ် ၶဝ်သမ်ႉၵူဝ်ၵွႆးဢဝ်ၼၼ်ႉၼႃႇ ၵူၼ်းၶၢႆၶမ်းၵေႃႈ။ ယွၼ်ႉၽူႈမီးပုၼ်ႈၽွၼ်းၶဝ် ဢမ်ႇတီႉၺွပ်းလႆႈၵူၼ်းႁၢႆႉၵူၼ်းၸူၼ်ၸိူဝ်းၼႆႉလႄႈ ႁဵတ်းႁႂ်ႈၵူၼ်းမိူင်းၶဝ်လႆႈၺႃးၸူၼ်ဢဝ်ၶူဝ်းၶွင်မႃးၶိုၼ်းယဝ်ႉ။ မိူၼ်ၼင်ႇၵၢၼ်ႁူမ်ႇလူမ်ႈဢၼ်ၾၢႆႇၽူႈမီးပုၼ်ႈၽွၼ်းၶဝ်ႁဵတ်းပၼ်ယူႇယၢမ်းလဵဝ်ၼႆႉၵေႃႈ ပႆႇတဵမ်ထူၼ်ႈတႄႉတႄႉၼႆၶႃႈ။ ၵၢင်ဝၼ်းတႄႉၵေႃႈ ၶဝ်ပႂ်ႉတွၼ်လူင်သူင်ႇဢေႇၼၼ်ႉၼႃႇၼေႃႈ။ မိူဝ်ႈၶဝ်ပႂ်ႉသမ်ႉ ၵူၼ်းလၵ်ႉတီႈလႂ်သမ်ႉမႃး ၵေႃႈၶဝ်ပွၵ်ႈၶဝ်သမ်ႉမႃးၼၼ်ႉၼႃႇ သမ်ႉယၢပ်ႇ ပဵၼ်လိူင်ႈဝႆႉၵေႃႈ သမ်ႉငႅပ်ႈပႆသေ ပေႃးၶႂ်ႈလူးၼေႃႈ။ ဢၼ်လၵ်ႉသင်ၵေႇၼႆႉတႄႉ ၵႆႉႁိမ်ဢဝ်လိပ်းၼႆႉ ႁိမ်ဢဝ်ၼမ်ၼႃႇ လွင်ႈႁူမ်ႇလူမ်ႈၼႆႉ မၼ်းမီးၵႄႈ ပဵၼ်တၢင်းယုပ်ႈယွမ်းတႄႉတႄႉ။ ယဝ်ႉၵေႃႈ ၵူၼ်းလၵ်ႉၵူၼ်းၸူၼ်ၵေႃႈ မၼ်းၼမ် မိူဝ်ႈသိုၼ်းၼင်ႇၸၼ်သင်ၵေႇထႅင်ႈၼႃႇ မႄႈယိင်းၼွင်ႉၵေႃႉၼိုင်ႈဝႃႈ ၵႂႃႇသူင်ႇလုၵ်ႈမၼ်းတီႈၵျွင်းၶႄႇ ပွၵ်ႈမႃးၶမ်ႈတႄႉ ၵူၼ်းၸၢႆးသွင်ၵေႃႉ တၢမ်မႄႈၵေႃႈ သင်ၵေႇမိူဝ်းၵမ်းလဵဝ်။ ဝူင်ႈၼိုင်ႈၼႆႉ ၼိုင်ႈပွၵ်ႈၼႆႉ ႁဝ်းၶႂ်ႈလႆႈယိၼ်းဢႃႈ လၵ်ႉသင်ၵေႇၼႆႉ ဢၼ်ၼႆႉ တီႈတႅမ်ႇသုတ်းမၼ်းၼၼ်ႉၼေႃႈ ၵႂႃႇပေႃႇပွတ်းတၢင်းႁွင်ႇဝႃႈ ၵႂႃႇပေႃႇပွတ်းတၢင်းတူၵ်းဝႃႈၼႆ လၵ်ႉလူင်းဝႃႈတီႈတႄႉ။ ၼႂ်းဝဵင်းၵဵင်းတုင်ၼႆႉ လိူဝ်သေဢမ်ႇတီႉၺွပ်းလႆႈၵူၼ်းႁၢႆႉၵူၼ်းၸူၼ်ယဝ်ႉ မိူၼ်ၼင်ႇပၢင်တေႃႇလွင်းၸိူဝ်းၼႆႉၵေႃႈ လိူင်ႇၼမ်မႃးႁႅင်း။ ယွၼ်ႉၼၼ် ၵူၼ်းဝၢၼ်ႈၵူၼ်းမိူင်းၶဝ် လႆႈဢွၼ်ၵၼ်မႆႈၸႂ် တႃႇလွင်ႈႁူမ်ႇလူမ်ႈတူဝ်ၵဝ်ႇလႄႈ ၵမ်ႈၽွင်ႈဢမ်ႇႁတ်းဢွၵ်ႇႁိူၼ်းၵႂႃႇတၢင်းၼွၵ်ႈၵေႃႉလဵဝ်ၼႆၶႃႈ။ ပေႃးတၢင်းၼွၵ်ႈၵေႃႈ တၢၼ်ႇတၢၼ်ႇ ပေႃးပိူၼ်ႈလူဝ်ႇပိူၼ်ႈၶဝ်ႈဝဵင်းဢႃႈ ပေႃးမႃးၵေႃႉလဵဝ်သွင်ၵေႃႉၼႆ ပိူၼ်ႈၵေႃႈၵူဝ်ၼၼ်ႉၼႃႇၼေႃႈ။ ၸၢင်ႈၵူၼ်းလႅၵ်ႈငိုၼ်းတီႈလႂ် ၶႅၼ်းလႆႈၵူဝ်မႃးလႄႈ ပေႃးဢမ်ႇႁူႉၸၵ်း ပေႃးမႃးတီႈၶိုၼ်း မႃးထၢမ်လႅၵ်ႈၼႆ ၶဝ်တေဢမ်ႇပၼ်ၶဝ်ႈႁိူၼ်း ဢၢႆႈတၢင်းၼွၵ်ႈ ဢၢႆႈ ၶႂ်ႈၶႂ်ႈယုမ်ႇၵႂႃႇဢဝ်မႃးလႄႈၼႃႇ။ ၵူၼ်းမီးၼႆႉ ပိူၼ်ႈဢမ်ႇပေႃးၶတ်းဢွၵ်ႇႁိူၼ်းၵႂႃႇတႂ်ႈမိူဝ်းၼႆႉ မႃးလႄႈ ဝၼ်းၵူၼ်းၺႃးၸူၼ် ပၢင်တေႃႇပၢင်လွင်း ဢၼ်ၵဝ်ႇလႆႈတႄႉ မၼ်းၵေႃႈမီးၶိုင်ဢဝ်ၶႃႈလူး။ ဝၼ်းတီႈဝၢၼ်ႈၽွင်းတၢင်းမိူင်းလၢပ်ႈတႄႉၵေႃႈ မီးဝႆႉၶိုင်ဢဝ်ၶႃႈလႄႈ။ မၼ်းတေမီးလၢႆးၸေး ၶႂ်ႈလၢႆးၸေးမၼ်းၶႃႈ ၶႂ်ႈတူၵ်းမႃးတီႈ တီႈပုၼ်ႉၵေႃႈ မၼ်းဢဝ်ငိုၼ်းၼၼ်ႉၼႆႉၼႃႇ ၼႃႈလီမူႇၵၼ်ႁဵတ်းၵႂႃႇၼၼ်ႉၼႃႇ။ ၵူၼ်းလူင်ဢွၼ်ႇတီႈလႆႈၵၼ်ၽွင်ႈႁူႉတႄႉႁူႉ တႄႉဢမ်ႇၵႂႃႇၺႃးတႄႉၵမ်းတႄႉ ၵူၼ်းၶႂ်ႈလဵၼ်ႈၵေႃႈ မၼ်းမီးပုင်ႇမၢၼ်ႇသႄႉ ၵူၼ်းဢၼ်သူင်ႇတေႃႇၵႆၵႆၵႂႃႇၵူၼ်းၼႃႇ။ ၵူၼ်းမိူင်းပိုၼ်ႉတီႈၶဝ် ယင်းလၢတ်ႈထႅင်ႈဝႃႈ ဢၼ်ၽူႈလၵ်ႉၵူၼ်းၸူၼ် လိူင်ႇၼမ်မႃး ၼႂ်းဝဵင်းၵဵင်းတုင်ၼႆႉ တင်ႈတႄႇဝၢႆးၸုမ်းသိုၵ်းမၢၼ်ႈ ယိုတ်းဢႃႇၼႃႇၸိုင်ႈမိူင်းမႃး ၼႂ်းၶၢဝ်းတၢင်းလၢႆလိူၼ်မႃးၼႆႉသမ်ႉ ယိင်ႈၶႅၼ်းတိူဝ်းၼမ်ၶိုၼ်ႈမႃးႁႅင်း။ ၼႂ်းႁူဝ်လိူၼ်ၸူႇလၢႆႇ ပီ 2026 ၼႆႉၵေႃႈ ၵူၼ်းယိပ်းၵွင်ႈၵၢင်ႇ ၶဝ်ႈမႃးၺွပ်းဢဝ်တူဝ်ၼၢင်းယိင်းဢွၼ်ႇ တီႈႁၢၼ်ႉၶၢႆၶိူင်ႈႁဵတ်းႁိူၼ်း ၼႂ်းပွၵ်ႉသီႇၼၼ်ႉၵႂႃႇသေ တေႃႇထိုင်ယၢမ်းလဵဝ် ယင်းပႆႇႁူႉၶၢဝ်ႇငၢဝ်းသင်။ မိူၼ်ၼင်ႇ မိူဝ်ႈလိူၼ်မေႇ ပီ 2026 ၼႆႉၵေႃႈ ၸဝ်ႈႁၢၼ်ႉၶမ်း ၺႃးၸူၼ်ပိုတ်းယိုဝ်းတၢႆ ၽွင်းပွၵ်ႈႁိူၼ်းလႄႈ လႆႈသုမ်းၶမ်းဢမ်ႇယွမ်း 3 ၸွႆႉ။ ၵဵဝ်ႇလူၺ်ႈလွင်ႈၵူၼ်းႁၢႆႉၵူၼ်းၸူၼ်ၸိူဝ်းၼႆႉသေ ယူႇတီႈၾၢႆႇၽူႈမီးပုၼ်ႈၽွၼ်းၶဝ် ယင်းပႆႇႁႃႁၼ်ၽူႈၵဵဝ်ႇၶွင်ႈလႄႈ ပႆႇႁႃတီႉၺွပ်းပၼ်လႆႈၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်းၶုၼ်ၶိင်းၶႃႈဢေႃႈ။ မႂ်ႇသုင်ၶႃႈ။